သုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးတင်းသဵင်ႈ။ ဝၼ်းၼႆႉ ဝၼ်းထီႉ 24 လိူၼ်ထူၼ်ႈ 4 2020 ၶႃႈ၊ ပီတႆးၶႃႈ 2114 ၼီႈ ၶမ်ႈၶိုၼ်းဝၼ်းသုၵ်းၼႆႉၼေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၼေႃႈ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ၶမ်ႈၶိုၼ်းၼႆႉၵေႃႈ ၶၢဝ်းယၢမ်း 10 မူင်း 27 ၼႃးထီးၶႃႈ။ ႁူပ်ႉမႃးၺႃးၵၼ် တင်းလၢႆးၵၢၼ် ပွၵ်ႉတႆးတိုၼ်ႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇဢွၼ်တၢင်းသုတ်းၼႆႉၼေႃႈ ၶဝ်ႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈ ၽူၼ်လွင်ႈလူမ်းၼႆႉၼေႃႈ လူမ်းႁႅင်းၼႃႇလႄႈ လူမ်းၽတ်ႉၼႆႉၼေႃႈ ၼႂ်းၸႄႈဝဵင်းမိူင်းသၢတ်ႇၼႆႉၼေႃႈ ႁိူၼ်းၵူၼ်းမိူင်း လႆႈလူႉၵွႆၵႂႃႇ 91 လင်ၼႆႉၼေႃႈ။ ယွၼ်ႉလူမ်းလႅင်ႉလူင်ၽတ်ႉပဝ်ႇႁႅင်းလႄႈ ၼႂ်းၸႄႈဝဵင်းမိူင်းသၢတ်ႇ ၸႄႈတွၼ်ႈမိူင်းသၢတ်ႇ ၸိုင်ႈတႆးပွတ်းဢွၵ်ႇလႄႈ ႁဵတ်းႁႂ်ႈ လင်ၶႃးႁိူၼ်းၵူၼ်းမိူင်း 91 လင် ပိဝ်ၵႂႃႇၸွမ်းလူမ်းၼႆယဝ်ႉ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 2020 ၶႃႈ လိူၼ် 6 မႂ်ႇ 2 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းဝၢႆးဝၼ်း 3 မူင်း 30 မိၼိတ်ႉၼၼ်ႉၼႃႇ လူမ်းလႅင်ႉလူင်ၵိုင်ႉၵၢင်ႉ ၽတ်ႉပဝ်ႇၶဝ်ႈမႃးႁႅင်းလႄႈ ႁဵတ်းႁႂ်ႈ လင်ၶႃးႁိူၼ်းၵူၼ်းမိူင်း ပိဝ်ၵႂႃႇၸွမ်းလူမ်းၼႆယဝ်ႉ။ ယွၼ်ႉလူမ်းလႅင်ႉလူင်ၽတ်ႉပဝ်ႇသေ ဝၢၼ်ႈမႄႈၸၼ် ဢိူင်ႇမႄႈပူႇလူင်ၼေႃႈ လႆႈလူႉၵွႆၵႂႃႇ 11 လင်၊ ဢိူင်ႇမိူင်းတွမ် လူႉၵွႆၵႂႃႇ 18 လင်လႄႈ ထႅင်ႈလၢႆလၢႆဢိူင်ႇ ၼႂ်းၸႄႈဝဵင်းမိူင်းသၢတ်ႇ လႆႈလူႉၵွႆ ႁူမ်ႈတင်းမူတ်း 91 လင်ၼႆယဝ်ႉ။ ယွၼ်ႉလူမ်းလႅင်ႉၽတ်ႉပဝ်ႇသေယဝ်ႉ ၵူၼ်းဝၢၼ်ႈလႄႈ တူဝ်သတ်း ဢမ်ႇမီးလွင်ႈလူႉသုမ်းသေတႃႉၵေႃႈ လင်ႁိူၼ်း 91 လင် ၼႂ်းဝၢၼ်ႈၸဵတ်းဝၢၼ်ႈၼႃႇ ဢိူင်ႇႁႃႈဢိူင်ႇ ၼႂ်းၸႄႈဝဵင်းမိူင်းသၢတ်ႇ လႆႈလူႉၵွႆၵႂႃႇသေ လွင်ႈလူႉသုမ်း မီးၼပ်ႉႁူဝ်ပၢၵ်ႇသႅၼ်ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၽူၼ်လွင်ႈလူမ်းၼႆႉၼေႃႈ။ ၶၢဝ်ႇၼႆႉၵေႃႈ ပဵၼ်ၶၢဝ်ႇမႂ်ႇၼႆႉၼေႃႈ။ ဢမ်ႇဝႃႈတေပဵၼ်လွင်ႈလူမ်းၵေႃႈလီ လွင်ႈၾႆးၵေႃႈလီၶႃႈ ႁဝ်းၶႃႈ လူဝ်ႇလႆႈဝႆႉသတိဝီႇရိယ ႁင်းၽႂ်ယဝ်ႉၵေႃႈႁင်းမၼ်းၼႆႉၼေႃႈ။ ၵေႃႈဝႃႈ ပဵၼ်ၶၢဝ်းယၢမ်း ၶၢဝ်းမႂ်ႇၵေႃႈ ထိုင်မႃးယဝ်ႉၼႆႉၼေႃႈ။ ႁဝ်းၶႃႈလူဝ်ႇလႆႈသတိ လွင်ႈၾႆး ယဝ်ႉၵေႃႈ လွင်ႈၽူၼ်လွင်ႈလူမ်းၸွမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင် ၼႆႉ ၵဵဝ်ႇၵပ်းလူၺ်ႈလွင်ႈ သိုၵ်းလွႆတဢၢင်း TNLA ၼႆႉၼေႃႈ ၵဵပ်းၶွၼ်ႇၼႆႉၼေႃႈ ၶုမ်ပႃႇႁဵဝ်ႈၶွင်ၵူၼ်းမိူင်း ၸၢဝ်းၶိူဝ်းၶႄႇၼႆႉၼေႃႈ တီႈဢၼ်မီး တီႈၼမ်ႉၽၵ်းၵႃ ၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊသေ ပေႃးဢမ်ႇသႂ်ႇပၼ်ငိုၼ်း တေပေႃႉယႃႉၵွႆ ၶုမ်ပႃႇႁဵဝ်ႈပႅတ်ႈ ဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 4 2020 လိူၼ် 5 လပ်း ပီတႆး 2114 ၼီႈ သိုၵ်းလွႆ TNLA ၵႂႃႇၵဵပ်းၶွၼ်ႇ ပႃႇႁဵဝ်ႈၵူၼ်းမိူင်း ၸၢဝ်းၶိူဝ်းၶႄႇ ၼိုင်ႈၶုမ်လႂ် တႃႇသၢင်ႈငိုၼ်းမၢၼ်ႈ 600,000 ပျႃးလႄႈ ႁႂ်ႈၸဵဝ်းသႂ်ႇပၼ် တူဝ်ငိုၼ်းၶၼ်ၶၼ်ၽႂ်းၽႂ်း ၼႂ်းဝူင်ႈဝၢင်းၼႆႉၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ၶၢဝ်းၼႆႉ ၸွမ်းၼင်ႇၾိင်ႈငႄႈၾိင်ႈထုင်း ၸၢဝ်းၶိူဝ်းၶႄႇမီးၼၼ်ႉ ၶဝ်ဢွၼ်ၵၼ် ပီႈပီႈၼွင်ႉၼွင်ႉ လုၵ်ႈလၢၼ်ၶဝ်သေ ၵႂႃႇၶိုၼ်ႈလူင် ဢမ်ႇၼၼ် ၵၼ်ႇတေႃး ၵေႃႉလူႉသဵင်ႈသၢႆၸႂ်ၵႂႃႇ ႁဵတ်းၼၼ်ၵူႈပီ။ သိုၵ်း TNLA သမ်ႉၵႂႃႇၵဵပ်းၶွၼ်ႇၶဝ်လႄႈ ပေႃးဢမ်ႇသႂ်ႇပၼ်ငိုၼ်းၶွၼ်ႇလႆႈ တေပေႃႉယႃႉၵွႆပႅတ်ႈ ၶုမ်ပႃႇႁဵဝ်ႈၶဝ်ၼႆယူႇယဝ်ႉ။ လွင်ႈၵႂႃႇသၢင်ႈငိုၼ်းၸိူဝ်းၼၼ်ႉတႄႉ ယူႇတီႈၶဝ်ၵပ်းသိုပ်ႇၵၼ်သေ ၵႂႃႇသႂ်ႇပၼ်ၶွၼ်ႇတီႈၸိူင်ႉၼၼ်ၵူၺ်း။ ၵဵဝ်ႇလူၺ်ႈလွင်ႈၵၢၼ်ၵဵပ်းၶွၼ်ႇပႃႇႁဵဝ်ႈၼႆႉၵေႃႈ ၼႂ်းၸူဝ်ႈၸၢတ်ႈပၢၼ် တိုၵ်ႉလႆႈငိၼ်းပွၵ်ႈဢွၼ်တၢင်းသုတ်း ဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်ထူၼ်ႈ 4 2020 လိူၼ် 5 မႂ်ႇ 9 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ သိုၵ်းလွႆတဢၢင်း TNLA တိုၵ်းယွၼ်းၶွၼ်ႇ ၸဝ်ႈၶွင်လၢၼ်ႉၶၢႆၶဝ်ႈၽၵ်းလၢၼ်ႉၼိုင်ႈ ၼႂ်းၸႄႈဝဵင်းမူႇၸေႊ ဢမ်ႇလႆႈလႄႈ ဢဝ်မၢၵ်ႇၵႂႃႇပွႆႇတီႈၼႃႈလၢၼ်ႉၵေႃႈ ယၢမ်ႈမီးမႃးယဝ်ႉမိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵဵပ်းၶွၼ်ႇ ၵဵပ်းငိုၼ်းၵဵပ်းတွင်း တီႈ ပေႃႈမႄႈၵူၼ်းမိူင်းၼႆႉၼေႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉၶႄႇၼႆႉၼေႃႈ ၵေႃႈလႆႈထုၵ်ႇတၢင်းသိုၵ်းလွႆ တၢင်း TNLA မႃးတဵၵ်းယွၼ်းၶွၼ်ႇမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈ သိုၵ်းလွႆတၢင်း TNLA မႃးတဵၵ်းယွၼ်းငိုၼ်း ပီႈၼွင်ႉၸၢဝ်းၶိူဝ်းၶႄႇၼႆႉၼေႃႈ တီႈမႃးယူႇၼႂ်းၼမ်ႉၽၵ်းၵႃလႄႈ ၸႄႈဝဵင်းၵူတ်ႉၶၢႆၼႆႉၼေႃႈ။ ဢၼ်ၼႆႉ ႁႂ်ႈသႂ်ႇပၼ် ၼိုင်ႈၶုမ်လႂ် 600,000 ပျႃးၼႆႉၼေႃႈ။ ဢေႃႈ ပဵၼ်ဝႃႈၸိူင်ႉၼၼ်ၶႃႈ။ သင်ဝႃႈ ဢမ်ႇသႂ်ႇပၼ်ငိုၼ်းၼႆၸိုင်ၼႆႉၼေႃႈ တေမႃးပေႃႉ လူႉၵွႆ လူႉလႅဝ်ပႅတ်ႈၼႆႉၼေႃႈ ပႃႇႁဵဝ်ႈ ပီႈၼွင်ႉၸၢဝ်းၶိူဝ်းၶႄႇၶဝ်ၼႆႉ တီႈယူႇၼႂ်းၼမ်ႉၽၵ်းၵႃလႄႈ ၸႄႈဝဵင်းၵူတ်ႉၶၢႆ ၸႄႈတွၼ်ႈမူႇၸေႊၼႆႉၼေႃႈ။ ဢၼ်ၼႆႉၵေႃႈ သင်ဝႃႈ ဢမ်ႇသႂ်ႇပၼ်ၼႆႉၼေႃႈ ၼိုင်ႈၶုမ်လႂ် 600,000 ပျႃး ၵေႃႈတေၺႃး ပေႃႉႁႂ်ႈမၼ်းလူႉလႅဝ်လႄႈ လူႉၵွႆၵႂႃႇပႅတ်ႈၼႆႉၼေႃႈ။ ပဵၼ်ဝႃႈၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၵဵပ်းၶွၼ်ႇၼႆႉၼေႃႈ တီႈပေႃႈမႄႈၵူၼ်းမိူင်း ဢမ်ႇဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉၶႄႇၼႆႉၼေႃႈ ၵေႃႈတေလႆႈသႂ်ႇပၼ်ၶွၼ်ႇ သိုၵ်းလွႆတၢင်း TNLA ၶဝ်ၼႆႉၼေႃႈ။ ပဵၼ်ဝႆႉၸိူင်ႉၼႆၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၵေႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသၢမ်ၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တီႈဢၼ်တိုၵ်ႉႁၢဝ်ႈႁႅင်းဝႆႉယူႇၼႆႉၼေႃႈ ၵေႃႈ ၼႂ်းၵမ်ႇၽႃႇ ၼႂ်းလူၵ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်း ယေႃးၵႃႇတၢင်းပဵၼ်ယူႇ 2,733,503 ၵေႃႉၶႃႈ။ မီးၵူၼ်းလႆႈလူႉႁၢႆတၢႆၵႂႃႇ 191,177 ၵေႃႉၼႆႉၼေႃႈ။ မိူင်းဢၼ်မီးဢၼ်ၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၼႆႉ ၼမ်လိူဝ်သေပိူၼ်ႈၼႆႉၼေႃႈ ပဵၼ်ၼႂ်းမိူင်းဢမေႇရိၵၢၼ်ႇၼႆႉၼေႃႈ ထီႉၼိုင်ႈၼႆႉၼေႃႈ 886,709 ၵေႃႉၼႆႉၼေႃႈ မီးၵူၼ်းလႆႈလူႉႁၢႆတၢႆၵႂႃႇ 50,243 ၵေႃႉၶႃႈ။ မိူင်းထီႉသွင် ပဵၼ်ၼႂ်းမိူင်းသပဵၼ်းၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ယူႇ 213,024 ၵေႃႉ လႄႈ မီးၵူၼ်းလႆႈလူႉတၢႆၵႂႃႇ 22,157 ၵေႃႉၶႃႈ။ မိူင်းထီႉသၢမ် ပဵၼ်ၼႂ်းမိူင်းဢီႇတလီႇၼႆႉၼေႃႈ မီးၵူၼ်းတိတ်းၸပ်းယူႇ 189,973 ၵေႃႉ မီးၵူၼ်းလႆႈလူႉတၢႆၵႂႃႇ 25,549 ၵေႃႉၶႃႈ။ ဢၼ်ၼႆႉၶႃႈ ထူဝ်ႈလူၵ်ႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈႁၼ်ဝႃႈ ယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ၼႆႉ ဢမ်ႇပႆႇလူတ်းယွမ်းၼႆႉၼေႃႈ။ ၼႆႉ မိူင်းဢမေႇရိၵၢၼ်ႇ ထီႉၼိုင်ႈၼႆႉၼေႃႈ၊ ထီႉသွင် ပဵၼ်ၼႂ်းမိူင်းသပဵၼ်း၊ ထီႉသၢမ်ၵေႃႈ မိူင်းဢီႇတလီႇၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉၶႃႈ မႃးတူၺ်း ၼႂ်းမိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ဝၼ်းမိူဝ်ႈၼႆႉ ယူႇတီႈ 139 ၵေႃႉၶႃႈ။ ႁၢႆလီၶိုၼ်း ၵဝ်ႈၵေႃႉလႄႈ မီးၵူၼ်းလႆႈတၢႆၵႂႃႇ ႁႃႈၵေႃႉယဝ်ႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေႁႂ်ႈလႆႈႁၼ်ဝႃႈ မိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ယူႇတီႈ 139 ၵေႃႉ လႆႈတၢႆၵႂႃႇ ႁႃႈၵေႃႉလႄႈ ႁၢႆလီၶိုၼ်း ၵဝ်ႈၵေႃႉၼႆႉၼေႃႈ။ သိုပ်ႇသေၼႆႉ ၶဝ်ႈမႃးတူၺ်းတီႈၼႂ်းမိူင်းၸိုင်ႈထႆးၼႆႉၼေႃႈ ဝၼ်းမိူဝ်ႈၼႆႉၼႆႉၼေႃႈ မီးၵူၼ်းတိတ်းၸပ်းယေႃးၵႃႇ ယူႇတီႈ 2,854 ၵေႃႉ ႁၢႆလီၶိုၼ်း 2,490 ၵေႃႉလႄႈ မီးၵူၼ်းလႆႈလူႉတၢႆၵႂႃႇ 50 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူင်းသၼ်လွႆၸိုင်ႈတႆး လႄႈ မိူင်းႁူမ်ႈတုမ် မိူင်းမၢၼ်ႈ မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ယူႇတီႈ 100 ပၢႆၼေႃႈ။ မိူင်းၸိုင်ႈထႆး မီးၵူၼ်းတိတ်းၸပ်းယေႃးၵႃႇတၢင်းပဵၼ် ယူႇတီႈ 2,000 ပၢႆၶႃႈ။ မိူင်းထႆးတၢႆ 50 မိူင်းမၢၼ်ႈတၢႆႁႃႈၵေႃႉၼႆႉၼေႃႈ။ ဢေႃႈၶႃႈ ၼႆႉၵႂႃႇ ထႅင်ႈဝၼ်းတႃႇမိူဝ်းၼႃႈၼၼ်ႉ ဢမ်ႇပႆႇၶၢတ်ႈလၢမ်းလႆႈၼေႃႈ ဝႃႈတေပဵၼ်မႃးထႅင်ႈၸိူင်ႉႁိုဝ်ၼႆ။ ၵူၺ်းၵႃႈ ၼႂ်းမိူင်းၸိုင်ႈထႆး ဝၼ်းမိူဝ်ႈၼႆႉၼႆႉၼေႃႈ ၵူၼ်းတိတ်းၸပ်းယေႃးၵႃႇတၢင်းပဵၼ်ၸိူဝ်ႉမႅင်း ၶူဝ်ႇဝိတ်ႉ 2019 ၼႆႉၵေႃႈ လူတ်းယွမ်းလူင်းၵူႈဝၼ်း။ မိူဝ်ႈၵွၼ်ႇပူၼ်ႉမႃး ဝၼ်းၼိုင်ႈ 100 ပၢႆၼႆႉၼေႃႈ ဝၼ်းမိူဝ်ႈလဵဝ် လိူဝ်ယူႇ 20 30 ၸိူင်ႉၼႆၵူၺ်းၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၵေႃႈ 10 ပၢႆၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းၼိုင်ႈၵေႃႈ 20 30 ၵူၺ်းၼေႃႈ ၵေႃႈတေလႆႈဝႃႈ လူတ်းယွမ်းလူင်း တႄႉတႄႉဝႃႈဝႃႈ မိူၼ်ၵၼ်ၼႆႉၼေႃႈ မိူင်းၸိုင်ႈထႆး ဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ လူတ်းယွမ်းလူင်းၵႂႃႇသေတႃႉ ႁဝ်းၶႃႈၵေႃႈ ယႃႇဝႆႉမဝ်မၢင်ၼေႃႈ ႁဝ်းၶႃႈၵေႃႈ လူဝ်ႇလႆႈဝႆႉသတိယူႇၼႆႉၼေႃႈ။ ပေႃးႁဝ်းၶႃႈ ဢမ်ႇႁူႉဝႃႈ ၽႂ်ပဵၼ် ၽႂ်ဢမ်ႇပဵၼ်ၼႆႉၼေႃႈ။ သင်ဝႃႈႁဝ်းၶႃႈ ဝူၼ်ႉဝႃႈ မၼ်းလူတ်းယွမ်းလူင်းယဝ်ႉ ႁဝ်းၶႃႈ ဢမ်ႇပွင်ႉၵၼ်တူဝ်ၵဝ်ႇၼႆၵေႃႈ မၼ်းၵေႃႈ ၵူဝ်ႁဝ်းၶႃႈ ဢမ်ႇလွတ်ႈၽေးၼႆႉၼေႃႈ။ ႁဝ်းၶႃႈၵေႃႈ လူဝ်ႇဝႆႉသတိ ဝီႇရိယယူႇ။ မိူဝ်ႈလႂ် လူၵ်ႈယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ၼႆႉ ပေႃးတေႁၢႆၵႂႃႇ ၼႂ်းမိူင်းၸိုင်ႈထႆး မိူဝ်ႈၼၼ်ႉယဝ်ႉ ႁဝ်းၶႃႈ တေလႆႈလွတ်ႈၽေးလႄႈ ႁဝ်းၶႃႈ တေဢမ်ႇလႆႈၵူဝ်ယဝ်ႉၼႆႉၼေႃႈ။ ၼႂ်းမိူင်းသၼ်လွႆၸိုင်ႈတႆးလႄႈ မိူင်းႁူမ်ႈတုမ် မိူင်းမၢၼ်ႈၼႆႉၵေႃႈ တိုၵ်ႉလႆႈၵူဝ်ယူႇမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ယေႃးၵႃႇတၢင်းပဵၼ် ၶူဝ်ႇဝိတ်ႉ 2019 ၼႆႉၵေႃႈ တိုၵ်ႉမီးဝႆႉယူႇ ဢမ်ႇပႆႇၵႂႃႇတၢင်းလႂ်လႄႈ ဢမ်ႇပႆႇႁၢႆၵႂႃႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇဝႆႉႁႂ်ႈသတိ ဝီႇရိယ ႁင်းၽႂ်ႁင်းမၼ်းၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ။ ဢမ်ႇဝႃႈယူႇၼႂ်းမိူင်းၸိုင်ႈထႆး ဢမ်ႇဝႃႈယူႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တင်းသဵင်ႈၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇၵၼ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉသီႇ ၵဵဝ်ႇၵပ်းလူၺ်ႈလွင်ႈ တပ်ႉသိုၵ်းၸိုင်ႈတႆးၼႆႉၼေႃႈ RCSS လႄႈ မုၵ်ႉၸုမ်း ၸၢဝ်းၶိူဝ်းတႆးၵဵင်းမႆႇၼႆႉၼေႃႈ ၵေႃႈလူင်းမႃးၸွႆႈထႅမ်ၼႆႉၼေႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းမိူင်းၸိုင်ႈထႆးၼႆႉၼေႃႈ ၼႂ်းဝဵင်းၵဵင်းမႆႇၼႆႉၼေႃႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼႆႉ ႁူမ်ႈမိုဝ်းတင်း ၽူႈမီးပုၼ်ႈၽွၼ်း လၢႆလၢႆၽၢႆႇသေ ဢဝ်ၶဝ်ႈၼမ်ႉတၢင်းၵိၼ် ၸွႆႈထႅမ်ပၼ်ပီႈၼွင်ႉ ႁႅင်းၵၢၼ်တႆးယၢၼ်မိူင်းၼႆႉ မီးၼႂ်းမိူင်းၸိုင်ႈထႆး ၵူတ်ႇထတ်းပၼ်ပၢႆးယူႇလီ ဢိၵ်ႇတင်းပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်းၸိုင်ႈတႆး လၢႆလၢႆဢွင်ႈတီႈၼႆယဝ်ႉ။ မိူဝ်ႈဝႃး ဝၼ်းထီႉ 23 လိူၼ်ထူၼ်ႈ 4 2020 လိူၼ် 6 မႂ်ႇ 2 ၶမ်ႈ ပီတႆး 2114 ၼႆႉ ၸၢႆးသႅင်လီ တၢင်တူဝ်မုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS သေ ႁူမ်ႈမိုဝ်းတင်း ၸၢႆးသၢႆဝၼ်း ႁူဝ်ပဝ်ႈမုၵ်ႉၸုမ်းၸၢဝ်းၶိူဝ်းတႆးၵဵင်းမႆႇ လႆႈဢဝ်ၶဝ်ႈသၢၼ် ထူဝ်ႇၼဝ်ႈ ၵိူဝ် ၽွင်ဝၢၼ် ၼမ်ႉမၼ်း ၸိူဝ်းၼႆႉ ၸွႆႈထႅမ်ပၼ် ပီႈၼွင်ႉႁႅင်းၵၢၼ်တႆးယၢၼ်မိူင်း တႃႇ 84 ၵေႃႉ ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႆႇ ၸိုင်ႈထႆး ဝႃႈၼႆယဝ်ႉၼႆႉ။ ၼႂ်းဝၼ်းလဵဝ်ၵၼ်ၵူၺ်းၼင်ႇၵဝ်ႇ မေႃယႃၽၢႆႇပၢႆးယူႇလီ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႆႈၵူတ်ႇထတ်း ပၼ်ပၢႆးယူႇလီ လႄႈ ပၼ်ၵႂၢမ်းႁူႉ ၵဵဝ်ႇလူၺ်ႈလွင်ႈၶူဝ်ႇဝိတ်ႉ 2019 တီႈပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းၵဵင်းတွင်း 189 ၵေႃႉ၊ ၼႂ်းၸႄႈဝဵင်းလၢင်းၶိူဝ်း 398 ၵေႃႉ၊ ၼႂ်းၸႄႈဝဵင်းလၢႆးၶႃႈထႅင်ႈ 196 ၵေႃႉၼႆယဝ်ႉ။ လိူဝ်ၼၼ်ႉ မေႃယႃၽၢႆႇပၢႆးယူႇလီ RCSS ၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈဢဝ်ၼမ်ႉ လႄႈ ယႃၶႃႈၸိူဝ်ႉမႅင်း သိတ်ႇပၼ်ၸွမ်းၼႂ်းဝၢၼ်ႈၼႂ်းႁိူၼ်း ဢိၵ်ႇပႃးၸွမ်းတႃႈၸွမ်းတၢင်း လႄႈ ဢဝ်ပၢႆႉလၢႆးႁႄႉၵင်ႈတၢင်းပဵၼ်ၶူဝ်ႇဝိတ်ႉ 2019 ပႃးၸပ်းဝႆႉပၼ် ၸွမ်းၼႂ်းဝၢၼ်ႈ ၼွၵ်ႈၼႃးပၢင်ႇ တင်းၼမ်မိူၼ်ၵၼ်ၼႆၼေႃႈ။ ဢၼ်ၼႆႉၵေႃႈ ဢိင်ဢွၵ်ႇမႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ။ ဢေႃႈၶႃႈ သိုပ်ႇသေၼႆႉၼႆႉ ၶဝ်ႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉႁႃႈၼႆႉၼေႃႈ ပဵၼ်ၶေႃႈလိုၼ်းသုတ်းၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ၸုမ်းယိပ်းၵွင်ႈၵၢင်ႇ ဢမ်ႇႁူႉၸုမ်း ၸုမ်းၼိုင်ႈၼႆႉၼေႃႈ ၶဝ်ႈပွႆႇမၢၵ်ႇသႂ်ႇတီႈပၢင်တေႃႇလွင်း ဝၢၼ်ႈပၢင်ၶမ်း ၸႄႈဝဵင်းမူႇၸေႊၼႆႉၼေႃႈ မိူဝ်ႈဝၼ်းထီႉ 22 လိူၼ်ထူၼ်ႈ 4 2020 ၶႃႈ။ ၶၢဝ်းယၢမ်းၵၢင်ၶမ်ႈ 7 မူင်း 30 မိၼိတ်ႉၼၼ်ႉၼႆႉၼေႃႈ မီးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈၼႃႇ မီးမွၵ်ႈႁႃႈၵေႃႉ ၶီႇတင်းလူတ်ႉၶိူင်ႈလမ်းၼိုင်ႈလႄႈ ၵႃးပႃႇၸေႇရူဝ်ႇသေ ၶဝ်ႈၵႂႃႇတီႈပွႆႇမၢၵ်ႇ သႂ်ႇတီႈႁူင်းပၢင်တေႃႇလွင်း ၶွင်ၸုမ်းပျီႇတူႉၸိတ်ႉ ပၢၼ်းသေ ဢၼ်မီးတီႈႁိမ်းပမ်ႉၼမ်ႉမၼ်း တီႈၼႂ်းဝၢၼ်ႈပၢင်ၶမ်း ၼိူဝ်သဵၼ်ႈတၢင်းမူႇၸေႊ ၼမ်ႉၶမ်း ၸႄႈဝဵင်းမူႇၸေႊၼၼ်ႉ ဢမ်ႇယွမ်းမွၵ်ႈ 10 လုၵ်ႈ ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈၵမ်ႈၽွင်ႈၵေႃႈဝႃႈ ပဵၼ်ၸုမ်းယိပ်းၵွင်ႈၵၢင်ႇ TNLA ၶဝ်ဝႃႈၼႆ။ လွင်ႈမၢတ်ႇၸဵပ်းၵူၼ်းတီႈပၢင်တေႃႇလွင်းတႄႉ မၢတ်ႇၸဵပ်းၵႃႈႁိုဝ်ၼႆၼၼ်ႉ ဢမ်ႇလႆႈႁူႉၸွမ်း လႆႈႁူႉၸွမ်း မီးၼင်ႇၼႆၶႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇၶွင်ငဝ်းလႅင်းႁုၼ်ႈမႂ်ႇၼႆႉၼေႃႈ ၵေႃႈၵဵဝ်ႇၵပ်းလူၺ်ႈလွင်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၸုမ်းၼိုင်ႈၼႆႉၼေႃႈ ၶဝ်ၵႂႃႇပိုတ်းယိုဝ်းၼႆႉၼေႃႈ တီႈၼႂ်းပၢင်တေႃႇလွင်းၶွင်ပျီႇတူႉၸိတ်ႉပၢၼ်းသေ တီႈယူႇဝႆႉၼႂ်းဝဵင်းမူႇၸေႊၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ လွင်ႈၵူၼ်းမၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၶၢဝ်ႇဝၼ်းမိူဝ်ႈၼႆႉၼႆႉၼေႃႈ။ ဢေႃႈၶႃႈ တေႃႇဝၼ်းမိူဝ်ႈၼႆႉၼႆႉၵေႃႈ လၢႆးၵၢၼ်ပွၵ်ႉတႆးတိုၼ်ႇၼႆႉ တေယွၼ်းၵိုတ်းလိူဝ်ဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးထူပ်းမႃးႁူပ်ႉမႃးၺႃးၵၼ် တင်းပီႈၼွင်ႉတႆးၶႃႈ ထႅင်ႈဝၼ်းၼႃႈၶႃႈ။ ၵေႃႈယွၼ်းၽၢၵ်ႇထိုင်ၼႆႉ ပီႈၼွင်ႉတႆးၶႃႈ တီႈၶဝ်ႈမႃးတူၺ်းၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယၢဝ်းၼႆႉၵေႃႈ ဢွၼ်ၵၼ်ၵူတ်းတိတ်းတၢမ်းဝႆႉပၼ် ၼမ်ၼမ်ၼႆႉၼေႃႈ။ ၼင်ႇႁိုဝ်ၶႃႈ ၸၢႆးယွတ်ႈၼုမ်ႇၼႆႉၵေႃႈ တေလႆႈမီးႁႅင်းၸႂ် ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးထႅင်ႈတင်းၼမ်ၶႃႈ။ ၵေႃႈယိၼ်းၸူမ်းၶွပ်ႈၸႂ်ထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းတိတ်းတၢမ်း လႄႈ ၵူတ်းသျႄး ၵူတ်းလၢႆႉပၼ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။